မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် ၶၢဝ်ႇလၢၵ်ႇလၢႆး တႃႇပၢတ်ႈၼႆႉ ၵူၼ်းၵိူတ်ႇလုၵ်ႈၼိူဝ်ၶိူင်ႈဝိၼ်ၼႆၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်တီႈၼႂ်းမိူင်းထႆး မိူဝ်ႈဝႃးပူၼ်ႉမႃးၼႆႉ သမ်ႉပေႃးလိုဝ်းလင်လူင်ဝႆႉၼႆၶႃႈၼေႃႈ။ တေမီးၽူႈၸၢႆးၵေႃႉၼိုင်ႈ ပဵၼ်မေႃယႃၸွမ်းၶိူင်ႈဝိၼ်မႃး ၶၢဝ်းတၢင်း 18 ပီယဝ်ႉ။ ၼႂ်းၶၢဝ်းတၢင်း 18 ပီပူၼ်ႉမႃးၼၼ်ႉ ဢမ်ႇယၢမ်ႈမီးၵူၼ်းၵိူတ်ႇလုၵ်ႈၼိူဝ်ၶိူင်ႈဝိၼ်သေပွၵ်ႈၼႆၶႃႈဢေႃႈ။ ၽိူဝ်ႇထိုင်မႃး မိူဝ်ႈဝၼ်းထီႉ 25 လိူၼ်ထီႉ 2 ပီ 2024 ပူၼ်ႉမႃးၼႆႉ မီးၽူႈယိင်းပႃးတွင်ႉၵေႃႉၼိုင်ႈ တီႈၼႂ်းၶိူင်ႈဝိၼ်ၶဝ် ဢၼ်တိုၵ်ႉဝိၼ်ယူႇၼိူဝ်ၵၢင်ႁၢဝ်ၼၼ်ႉ တွင်ႉမၼ်းၼၢင်းၸဵပ်းသေ မိူဝ်ႈၼၼ်ႉသမ်ႉမီးၵူၼ်းႁၼ်ၵူၼ်းၸိူဝ်းၼၼ်ႉၵေႃႈ ၵႂႃႇလၢတ်ႈမေႃယႃၵေႃႉၼႆႉ။ ပေႃးဝႃႈမေႃယႃၵေႃႉၼႆႉမႃးႁၼ်ၵေႃႈ ဢွၼ်မၼ်းၼၢင်းၵႂႃႇတီႈၼႂ်းႁွင်ႈတၢင်းလင်ၶိူင်ႈဝိၼ်ၼၼ်ႉသေ မေႃယႃၵေႃႉၼႆႉၵေႃႈ ၸွႆႈမၼ်းၼၢင်းၵိူတ်ႇလုၵ်ႈဢွၵ်ႇမႃးတီႈၼိူဝ်ၶိူင်ႈဝိၼ်ၼၼ်ႉၼႆၶႃႈဢေႃႈ။ လုၵ်ႈဢွၼ်ႇဢၼ်ၵိူတ်ႇမႃးၼိူဝ်ၶိူင်ႈဝိၼ်ပွၵ်ႈၼႆႉ ပဵၼ်ၽူႈၸၢႆးၼႆၶႃႈဢေႃႈ။ ဝၢႆးသေမေႃယႃၵေႃႉၼႆႉ ဢဝ်ၶႅပ်းႁၢင်ႈဢုမ်ႈလုၵ်ႈဢွၼ်ႇ ဢၼ်ၵိူတ်ႇၼိူဝ်ၶိူင်ႈဝိၼ်ၼႆႉ တၢင်ႇလူင်းၼႂ်းၾဵတ်ႉယဝ်ႉ သမ်ႉမီးၵူၼ်းမႃးထၢမ်မေႃယႃ မၢႆၶိူင်ႈဝိၼ် ဢၼ်လုၵ်ႈဢွၼ်ႇၵိူတ်ႇၼႂ်းမၼ်းၼႆႉ ပဵၼ်လဵၵ်ႈဢီႈသင်ၼႆၶႃႈဢေႃႈ။ ဢၼ်ပဵၼ်မေႃယႃၵေႃႉၼႆႉၵေႃႈ မႃးတွပ်ႇပၼ်ၶိုၼ်းဝႃႈ မၢႆၶိူင်ႈဝိၼ်လမ်းၼႆႉ ပဵၼ် 563 ၼႆၶႃႈဢေႃႈ။ ဢၼ်ပဵၼ်မေႃယႃၵေႃႉၼႆႉ မၼ်းဢမ်ႇယၢမ်ႈသိုဝ်ႉထီႇမႃးသေပွၵ်ႈ ၼႂ်းၶၢဝ်းတၢင်း 30 ပီပူၼ်ႉမႃးၼၼ်ႉ။ ၽိူဝ်ႇဝႃႈမၼ်းလႆႈမႃးၸွႆႈထႅမ်ၵူၼ်းၵိူတ်ႇလုၵ်ႈၼိူဝ်ၶိူင်ႈဝိၼ်ပွၵ်ႈၼႆႉ မေႃယႃၵေႃႉၼႆႉၵေႃႈ မႃးသိုဝ်ႉထီႇဝႆႉၵဝ်ႈဝႂ်ၼႆၶႃႈဢေႃႈ တႃႇပၢတ်ႈၼႆႉ။ လႄႈၼႆႉၵေႃႈ ပဵၼ်မၢႆထီႇ ဢၼ်မေႃယႃသိုဝ်ႉဝႆႉၵဝ်ႈဝႂ်ၼၼ်ႉၼႆၶႃႈၼေႃႈ။ မၢႆၶိူင်ႈဝိၼ် ဢၼ်လုၵ်ႈဢွၼ်ႇၵိူတ်ႇၼႂ်းမၼ်းၼၼ်ႉ သမ်ႉပဵၼ် 563။ မေႃယႃၼႆႉသမ်ႉ သိုဝ်ႉလဵၵ်ႈၼႃႈသၢမ်တူဝ်မၼ်းဝႆႉ 563 ဝႆႉသီႇဝႂ်၊ လဵၵ်ႈထၢႆႉ 563 ဝႆႉထႅင်ႈသၢမ်ဝႂ်ၼႆၶႃႈဢေႃႈ။ သင်ဝႃႈၽႂ်ၸႂ်မီးၵေႃႈ ၸၢမ်းတူၺ်းၵၼ်ၶႃႈၼေႃႈ ထီႇသၢမ်တူဝ်ပၢတ်ႈၼႆႉ။ ၶၢဝ်ႇဢၼ်ၼႆႉၵေႃႈ လႆႈဝႃႈလၢၵ်ႇလၢႆးတီႈၶႃႈၼႃႈ ၵူႈၵေႃႉ ဢမ်ႇယၢမ်ႈငိၼ်းသေပွၵ်ႈၶႃႈၼေႃႈ။ ၵူၼ်းၵိူတ်ႇလုၵ်ႈၼိူဝ်ၶိူင်ႈဝိၼ် တိုၵ်ႉၸႃႇႁႃမႃးငိၼ်းပၢတ်ႈၼႆႉၵူၺ်း။ မိူဝ်ႈပူၼ်ႉမႃးၸိူဝ်းၼၼ်ႉၼႆ ၵမ်ႈၼမ်တႄႉၵေႃႈ တေယၢမ်ႈငိၼ်းၵၼ် ၵူၼ်းၵိူတ်ႇလုၵ်ႈၼႂ်းလူတ်ႉ ၸမ်ဝၼ်းထီႇဢွၵ်ႇ ၸိူင်ႉၼႆၵူၺ်းၶႃႈၼေႃႈ။ ပေႃးဝႃႈထိုင်ဝၼ်းထီႇဢွၵ်ႇမႃးၼႆ ယႃႇလိုမ်းၵၼ်ၶႃႈၼႃႈ ၵူႈၵေႃႉ မၢႆၶိူင်ႈဝိၼ် 563 ၼႆၶႃႈဢေႃႈ။ လႄႈၼႆႉၵေႃႈ ပဵၼ်ၶၢဝ်ႇလၢၵ်ႇလၢႆးတႃႇပၢတ်ႈၼႆႉ ၵူၼ်းၵိူတ်ႇလုၵ်ႈၼိူဝ်ၶိူင်ႈဝိၼ်ၼႆၶႃႈဢေႃႈ။